ၶႅၼ်ႇၵွၵ်းသူး ဢင်းၵိတ်ႉ ပရီးမီးယႃးလိၵ်ႈ ပီ 2024 ပီ 2025 တူၵ်းပဵၼ်ၶွင် လီႇဝႃႇပူး ၵႂႃႇယဝ်ႉ။ မိူဝ်ႈပရီးမီးယႃးလိၵ်ႈ တေတႄႇပၢင်ၶေႉၶဵင်ႇၵႂႃႇ ၼႂ်းပီ 2024 ပီ 2025 ၼႆႉ ယဝ်ႉၵေႃႈ တေဢမ်ႇမီးၽႂ်ဝူၼ်ႉဝႃႈ လီႇဝႃႇပူး တေလႆႈထႅၼ်ႈၵွၵ်းသူး ပရီးမီးယႃးလိၵ်ႈၵႂႃႇလႄႈ ႁူမ်ႈပႃးတင်း ၽူႈပၼ်ႁႅင်း ၸုမ်းလီႇဝႃႇပူးၼၼ်ႉၵေႃႈ တေဢမ်ႇပႆႇယုမ်ႇၸႂ်ဝႃႈ ၸုမ်းႁဝ်းတေလႆႈထႅၼ်ႈၵွၵ်းသူး ပရီးမီးယႃးလိၵ်ႈ ၼႂ်းပီၼႆႉ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸုမ်းလီႇဝႃႇပူး လႆႈသုမ်းၽူႈၸတ်းၵၢၼ်ၸုမ်း တီႈမီးၸိုဝ်ႈဝႃႈ ၶလွပ်ႉ ဢၼ်မီးၼမ်ႉၵတ်ႉၽီမိုဝ်းၼႆႉၵႂႃႇလႄႈ ဝၢႆးသေၼၼ်ႉ ၶဝ်ၵေႃႈလႆႈသွၵ်ႈႁႃ ၽူႈၸတ်းၵၢၼ်ၸုမ်းၵူၼ်းမႂ်ႇ ဢၼ်မီးၸိုဝ်ႈဝႃႈ ဢႃႇၼိူဝ်ႇ သလွတ်ႉ။ ဝၢႆးသေ လီႇဝႃႇပူး လႆႈၽူႈၸတ်းၵၢၼ်ၸုမ်းၵူၼ်းမႂ်ႇၵေႃႉၼႆႉ ၶဝ်ႈမႃးယဝ်ႉ ဝူၼ်ႉဝႃႈ လီႇဝႃႇပူး တေထုၵ်ႇပၼ်ငိုၼ်းသေ သိုဝ်ႉၽူႈလဵၼ်ႈ ဢၼ်မီးၼမ်ႉၵတ်ႉၶဝ်ႈမႃးလႄႈ ၵူၺ်းၵႃႈ ဢၼ်ႁဝ်းႁႃးထၢင်ႇထိူမ်သေ ယိူင်းဢၢၼ်းဝႆႉၼၼ်ႉ ဢမ်ႇၸႂ်ႈၸိူင်ႉၼၼ်။ ယွၼ်ႉပိူဝ်ႈဝႃႈ လီႇဝႃႇပူးၸုမ်းၼႆႉ လႆႈၶိုၼ်းၸႂ်ႉၽူႈလဵၼ်ႈသုတ်ႉၵဝ်ႇသေ လူင်းလဵၼ်ႈၶိုၼ်း ယဝ်ႉၵေႃႈ ၸၼ်ဢဝ် ဢၵႅတ်ႇတမီႇ ဢၼ်ဢသၢၵ်ႈလဵၵ်ႉသေ ၶိုၼ်ႈမႃးလဵၼ်ႈၸိူဝ်းၼၼ်ႉ ၵမ်ႈၽွင်ႈၵူၺ်း။ ဝၢႆးသေ ပရီးမီးယႃးလိၵ်ႈ လႆႈပိုတ်ႇၽုၺ်ႇပၢင်ၶေႉၶဵင်ႇၵႂႃႇယဝ်ႉ ၸုမ်းၶဝ်ၵေႃႈ လႆႈၶတ်းၸႂ်သေ ၵူမ်ႈၼႃႈၵူမ်ႈတႃသေ လဵၼ်ႈၵႂႃႇပွႆးၼိုင်ႈယဝ်ႉပွႆးၼိုင်ႈ ၵေႃႈတေမီးဢွင်ႇပေႉၽွင်ႈသုမ်းၽွင်ႈ မၢင်ပွႆးၼၼ်ႉၵေႃႈ တဝ်ႈပိူၼ်ႈၵႂႃႇၽွင်ႈ ၸိူဝ်းၼႆႉၵေႃႈ မီးတင်းၼမ်။ ယွၼ်ႉပိူဝ်ႈဝႃႈ ၽူႈလဵၼ်ႈၵဝ်ႇၸိူဝ်းၼႆႉ မီးၼမ်ႉၵတ်ႉၽီတိၼ် ဢၼ်ၶိုၵ်ႉၶႅမ်ႉလႄႈ မီးတူဝ်ထူပ်းမႃးယဝ်ႉ ၼႂ်းပၢင်ၶေႉၶဵင်ႇမၢင်ပွႆးၼၼ်ႉ ပႄႉသမ်ႉဝႃႈ ၸုမ်းၶဝ်ဢမ်ႇလဵၼ်ႈလီၼႆသေတႃႉၵေႃႈ ၶတ်းၸႂ်ဢဝ်တူဝ်လွတ်ႈလႆႈသေ လႆႈလွင်ႈဢွင်ႇပေႉမႃးယူႇတႃႇသေႇယဝ်ႉ။ ႁဵတ်းၼၼ်သေ ပူၼ်ႉၵႂႃႇပၢင်ၼိုင်ႈယဝ်ႉပၢင်ၼိုင်ႈ မႃးႁူႉတူဝ်ထႅင်ႈၵမ်းၵေႃႈ ၸုမ်းၶဝ်ပေႃးယူႇၼိူဝ်ပလၢင်ႇထႅၼ်ႈၵွၵ်းသူး ပရီးမီးယႃးလိၵ်ႈၵႂႃႇယဝ်ႉ။ ယွၼ်ႉပိူဝ်ႈဝႃႈ ၵၢၼ်တေႃႇသူႈၵၼ် ၼႂ်းပရီးမီးယႃးလိၵ်ႈပီၼႆႉ ၸုမ်းယႂ်ႇလၢႆလၢႆၸုမ်း ၼမ်ႉၵတ်ႉၽီတိၼ်တူၵ်းလူင်းၵႂႃႇလႄႈ ဝၢႆးသေ လီႇဝႃႇပူး လႆႈၶိုၼ်ႈထီႉၼိုင်ႈယဝ်ႉ တေလႆႈဝႃႈ မီးၸုမ်းဢႃႇသႄႇၼႄႇ ၸုမ်းလဵဝ်ၼႆၶႃႈၼေႃႈ တီႈၶိုၼ်ႈႁိမ်ၸွမ်းလီႇဝႃႇပူး။ ၵူၺ်းၵႃႈ ဝၢႆးသေ ဢႃႇသႄႇၼႄႇ ၶဝ်ႈလွပ်ႈ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႈ သီႇမီႇၾၢႆႇၼႄႇၵႂႃႇယဝ်ႉ မိူၼ်ႁၢင်ႈၸုမ်းၶဝ် တေဝၢင်းပဝ်ႉမၢႆမႃးတင်း ၶျႅမ်ႇပီႇယၼ်ႇလိၵ်ႈ ယဝ်ႉၵေႃႈ ယေႃႉယွၼ်ႇပႅတ်ႈၵၢၼ်လမ်းၸွမ်းလင် လီႇဝႃႇပူး။ ၵူၺ်းၵႃႈ ဢမ်ႇဝႃႈလူၺ်ႈလွင်ႈတၢင်းၸိူင်ႉႁိုဝ်ၵေႃႈယဝ်ႉ ၸွမ်းၼင်ႇဢၼ်ၸုမ်းၶဝ်လႆႈယိူၼ်ႉၵၼ်ႈသေ လဵၼ်ႈမႃးတင်းပီၼၼ်ႉၵေႃႈ လႆႈဝႃႈပဵၼ်ၸုမ်းၶဝ် ဢၼ်ၵိုင်ႇထုၵ်ႇလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ ၵၢၼ်လႆႈၵွၵ်းသူးၼႂ်းပွၵ်ႈၼႆႉၵေႃႈ တေလႆႈဝႃႈပဵၼ်ၵၢၼ်လႆႈၵွၵ်းသူး ဢၼ်ယိုင်ႈယႂ်ႇလိူဝ်သေပိူၼ်ႈ တေႃႇၼႃႈၽူႈပၼ်ႁႅင်းတင်းၼမ်လႄႈ ၽူႈၸတ်းၵၢၼ်ၸုမ်း မိူၼ်ၸိူင်ႉၼင်ႇ ဢႃႇၼိူဝ်ႇ သလွတ်ႉၼႆႉၵေႃႈ လႆႈၵၢႆပဵၼ်ၽူႈၵိုၵ်းပိုၼ်းၸုမ်းလီႇဝႃႇပူးၵႂႃႇယဝ်ႉ လွင်ႈလူၺ်ႈပႃးဢဝ်ၸုမ်းလီႇဝႃႇပူး လႆႈၵွၵ်းသူး ပရီးမီးယႃးလိၵ်ႈ ၵႂႃႇပဵၼ်ပွၵ်ႈၵမ်းထီႉ 20 ၼႂ်းသိုၵ်းပိုၼ်းလီႇဝႃႇပူးလႄႈ ပဵၼ်ႁူဝ်ၼႃႈၽူႈၸတ်းၵၢၼ်ၸုမ်းၵူၼ်းၵေႃႉဢွၼ်တၢင်းသုတ်း ဢၼ်လီႇဝႃႇပူးယၢမ်ႈမီးမႃးၼႆၶႃႈဢေႃႈ။ ပၢင်ယိုၼ်ႈမွပ်ႈပၼ်ၵွၵ်းသူးၼၼ်ႉ ၽၢႆႇပရီးမီးယႃးလိၵ်ႈၶဝ် တေယိုၼ်ႈမွပ်ႈပၼ်ၵႂႃႇ ၼႂ်းဝၼ်းတီႈ လီႇဝႃႇပူး ၺႃးၵၼ်တင်း ၶရိတ်ႉသတႄႇပႄးလဵတ်ႉ ပွႆးၸႅၼ်ႇၵမ်းလိုၼ်းသုတ်းၼၼ်ႉၵႂႃႇၼႆၶႃႈဢေႃႈ။ ၼႆၶႃႈလႄႈၼေႃႈ တူင်ႇဝူင်းၵၢၼ်လဵၼ်ႈမၢၵ်ႇၼင် လႆႈဝႃႈပဵၼ်ဢၼ်ၶၢတ်ႈလၢမ်းဢဝ်လႆႈယၢပ်ႇ။ တင်းသဵင်ႈတင်းမူတ်းၼၼ်ႉၵေႃႈ တေလႆႈဝႃႈမႃးၸွမ်းလူၺ်ႈလွင်ႈတူဝ်ထူပ်း ယဝ်ႉၵေႃႈ လွင်ႈယိူၼ်ႉၵၼ်ႈသေ ၶတ်းၸႂ်ၵႂႃႇလႄႈ ၸင်ႇတေလႆႈလွင်ႈဢွင်ႇမၢၼ်မႃးၼႆၶႃႈၼေႃႈ။ လိုၼ်းသုတ်းယဝ်ႉ ၶႃႈယိၼ်းၸူမ်းၸွမ်းၸုမ်းလီႇဝႃႇပူးလႄႈ တင်းၽူႈပၼ်ႁႅင်းလီႇဝႃႇပူးတင်းသဵင်ႈ ဢၼ်သူၸဝ်ႈလႆႈထႅၼ်ႈၵွၵ်းသူး ဢင်းၵိတ်ႉ ပရီးမီးယႃးလိၵ်ႈၵႂႃႇ ၼႂ်းပီၼႆႉၼႆၶႃႈၼေႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။